ၶႃႈပေႃႈမႄႈၸၢင်ႈၽၢၼ် ၶႃႈလုၵ်ႈလၢၼ်ဢမ်ႇမီးသရေႇ ၶႃႈပိူၼ်ႈယႃႈဝႃႈၸေႈ ၼႄပိူၼ်ႈယႃႈဝႃႈၸွတ်ႇ ၶႃဢမ်ႇၶႅင် ယႃႇၶတ်းၼမ်ႉၸႅဝ်ႈ ၶႃႁၵ်ႉမီးၵူႈမၢၼ်ႈ ၶႃႁၢၼ်မီးၵူႈမိူင်း ၶႃၽၢႆႇၼႃႈ ႁူႉၵႃႈဢမ်ႇမၢၵ်ႈ တၢၼ်ႇၶႃလင် ၶႃႁၵ်ႉယဝ်ႉၸင်ႇၵႆႉ ၽႂ်မႂ်ႇယဝ်ႉၸင်ႇလႅတ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼၢင်းၽၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်း သိုပ်ႇသၢၼ် ပိုၼ်ၽႄႈ ပျႃးၼႄပၼ်ၵၼ် ၽဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈၽတ်းလႆႈႁေႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းႁႅၼ်းသႂ်ႇပၢၼ်ႇသႂ်ႇၽိူၼ် သူင်ႇၵၢပ်ႈယိုၼ်ႈမိုဝ်းပၼ် ထိုင်ႁိူၼ်းထိုင်ယေး ထိုင်တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ် ပီႈၼွင်ႉတႆး မီးပီႇၸေႇဢယေးယႂ်ႇၼၼ်ႉၵေႃႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ပူႇႁဝ်းၼၢႆးႁဝ်း ၶုၵ်းၶူၼ်ႉဝူၼ်ႉဝႆႉ လႆႈဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၼႆလႄႈ မီးတၢင်းမဵတ်ႉတႃႇတြႃးသေ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လဵင်ႉမူ မူၵေႃႈတၢႆတင်းၶေႃး ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိုၼ်း တိုၵ်ႉလႄႈလႆႈၶၢမ်ႇ လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်းႁႃး ယဵၼ်ၵိၼ်မၢၵ်ႇပိုၼ်း ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ တူၺ်းမႄႈႁၢင်ႈ သမ်ႉထ ၽၢင်ပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃႇသမ်ႉၺႃးၵူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇၸႅတ်ႈ။ လဵင်ႉမူ မူၵေႃႈတၢႆတင်းၶွၵ်ႈ ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵႂၢင်ႈဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိုၼ်း တဵၵ်းလႄႈလႆႈၶၢမ်ႇ မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ပဵၼ်မၢၵ်ႇၽိုၼ် ၵၢၼ်ယူႇတိုၼ်းၼႆႉ ဢမ်ႇၶိုၼ်ႈသၢင်ႈ ၵေႃႈတူၺ်းမႄႈႁၢင်ႈ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃႇသမ်ႉၺႃးၵူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း ငိုၼ်းမႄႈပႃႈ ထၢင်ႇတေလႆႈတႅၼ်း တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇပႅတ်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9924 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅင်ပွင်မိုဝ်း ယွၵ်ႇမိုဝ်းၶိုဝ်းတၢင်ႇ ၵၢႆႇတၢင်ႇတီႈ ၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ၶူးၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈမီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃးၼႆလႄႈ ထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ပၼ်ပေႃးမီးတၢင်းၵဵဝ်ႇၸႃးသေလႄႈ လႆႈၸွႆႈၵၼ် ထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးလႄႈ ပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၶူမ်ၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankow.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ် ပိုၼ်ၽႄႈ ပျႃးၼႄပၼ်ၵၼ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ တေငဝ်ႈၶဝ်ႈ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶဝ်တေၵႂႃႇ တေငဝ်ႈၶဝ်ႈ မွင်းယၢမ်းမႃးၵေႃႈ လႆႈထွမ်ႇယိၼ်းသဵင်ၵွင် သဵင်မွင်း သဵင်ၵွင်ၵူၼ်းယၢဝ်း ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းၽိတ်ႈၼေႃႈ။ ပေႃးပဵၼ်ဝၼ်းၽိတ်ႈၵေႃႈ ပိူၼ်ႈႁွင်ႉဝႃႈ ႁူဝ်သိၼ် ပီႈၼွင်ႉႁဝ်းၶႃႈၼေႃႈ။ ႁိူၼ်းလႂ် ဝၢၼ်ႈလႂ် ပွၵ်ႉလႂ် ပိူၼ်ႈပဵၼ်ႁူဝ်သိၼ် ပိူၼ်ႈၵေႃႈ ႁႂ်ႈၵွင်ႁႂ်ႈမွင်း ႁၢင်ႈႁႅၼ်းၶူဝ်းလူႇ ပိူၼ်ႈပဵၼ်လႄႇပၢတ်ႇသွမ်းၼႆ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးပဵၼ်ဝၼ်းၽိတ်ႈၼေႃႈ ၵေႃႈလႄႈ လွမ်မူၼ်ႈတူၼ်ၸႂ်ပၼ် သဵင်ၵွင်ၵူၼ်းယၢဝ်း ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ ယဝ်ႉၵေႃႈ ၵႂၢမ်းတီႈလႆႈထွမ်ႇသုတ်းသဵင်ၵႂႃႇၵေႃႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈတႅမ်ႈၽူႈႁွင်ႉ ဢမတ ၽူႈပဵၼ်ၽူႈတႅမ်ႈၽူႈႁွင်ႉ ၶိူဝ်းတႆးႁဝ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ၵၢမ်ႁၢႆႉ လဵင်ႉမူ မူၵေႃႈတၢႆတင်းၶွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ၼမ်ႉၵၢမ်ႇၵိဝ်ႇ ၸတႃႇဝႃႇသၼႃႇ တေပွႆႇႁႂ်ႈမၼ်းဝဝ်း ႁႂ်ႈမၼ်းမွင်ၼႆႉ တူၵ်းထွင်ႇဝၢၼ်ႈမိူင်းလႂ် လႆႈၸွၼ်ၵိၼ်ၸွၼ်ယူႇၼႆႉ ယူႇၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ် ယူႇတီႈတူဝ်ၸဝ်ႈၵဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႈ ဢမ်ႇဝႃႈတူၵ်းဝၢၼ်ႈလႂ်မိူင်းလႂ် ယူႇၸွမ်းပေႃႈၸွမ်းမႄႈၵေႃႈယဝ်ႉ ယူႇၼိူဝ်ၵၢၼ်ၼိူဝ်ၵျွင်းၵေႃႈယဝ်ႉ ႁဵတ်းၵၢၼ်ဢီႈသင်ၵေႃႈယဝ်ႉ ပိူၼ်ႈမေႃလူလွမ်လုမ်းလႃး ၼမ်ႉၵၢမ်ႇၵိဝ်ႇ ၸတႃႇဝႃႇသၼႃႇ ယူႇတႃႇသေႇ ႁဵတ်းႁႂ်ႈၵႃႇယ ဝၸီႇ မၼေႃးၵမ်ႇ တူဝ်ၶိင်း တင်းယိင်းလႄႈၸၢႆး ပိူၼ်ႈႁိူဝ်ႈႁိူင်းပိူင်းသႂ်ယူႇတႃႇသေႇ ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၵွပ်ႈပိူဝ်ႈဝႃႈ မီးသြႃႇသမႃး ၵုင်ႇပေႃႈၵုင်ႇမႄႈ တေႇဝတႃႇ တီႈႁဝ်းၼပ်ႉယမ်ၵူဝ်းၵွႆႇ ထွင်ႇပိူင်းပၼ် ၼမ်ႉၵၢမ်ႇၵိဝ်ႇ ၸတႃႇဝႃႇသၼႃႇႁဝ်းယူႇတႃႇသေႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းႁဝ်း ပေႃးမေႃလူလွမ်လုမ်းလႃး မေႃႁၢမ်ႈထိင်း မၼေႃးၵမ်ႇၸႂ်တူဝ်ၸဝ်ႈၵဝ်ႇ ပဵၼ်ပုၼ်ႈၽွၼ်းလီၶႃႈ။ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉ မၼ်းပဵၼ်ၼင်ႇၼႆလူး။ ၵႂၢမ်းပူႇႁဝ်းၼၢႆးႁဝ်း ၵႂၢမ်းပၢၼ်ၵဝ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးႁဝ်းဢမ်ႇၶႂ်ႈပဵၼ် ၽူႈတီႈလႆႈပဵၼ်ၵူၼ်းၵၢမ်ႇႁၢႆႉ ပဵၼ်ၵူၼ်းတူင်ႉယၢပ်ႇၵိၼ်း ပဵၼ်ၵူၼ်းလႆႈတူၵ်းယၢပ်ႇတူၵ်းၽၢၼ် ႁဝ်းၵေႃႈလူဝ်ႇမေႃလုမ်းလႃး ၼမ်ႉၵၢမ်ႇၵိဝ်ႇ ၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇလူတ်ႉလႃးၵႃးၶီႇ ပိူၼ်ႈႁႂ်ႈမၼ်းႁၢင်ႈလီ ပိူၼ်ႈတင်းႁၢင်ႈၶိူင်ႈလူး၊ ႁႂ်ႈမၼ်းတေႃႉၶွင်လႆႈၼမ် ပိူၼ်ႈတင်းႁၢင်ႈၶိူင်ႈ ႁႂ်ႈမၼ်းတေႃႉၶူဝ်းလဵင်းလႆႈၼမ်ထႅင်ႈ။ ၵူၼ်းႁဝ်းၵေႃႈမိူၼ်ၼင်ႇၵၼ်ၼႃႇ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်တၢင်းႁၢင်ႈလီ တၢင်းလႅပ်ႈလဝ်း ငိုၼ်းၶမ်းပိတ်ႉၸေး တၢင်းယူႇလီမၢၵ်ႈမီး တဵမ်ႁိူတ်ႇတဵမ်ႁႅင်း ဝႃႇသၼႃႇပႃႇရမီႇႁဝ်း လူဝ်ႇမေႃထၢပ်ႇထႅင်ႈ လူလွမ်လုမ်းလႃး။ ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်းလူး၊ ၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း။ ပေႃးလိူၼ်လပ်းမႃး ပိူၼ်ႈထိုင်လေႉၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ။ ဢမ်ႇဝႃႈႁဝ်းယၢမ်ႈႁၼ်သႂ်ႇ ယိၼ်းသႂ်ႇ ၽႃႇၽူပ်ႉသႂ်ႇ ဢမ်ႇဝႃႈပဵၼ်လွင်ႈဢတၢတ်ႈဢၸုၼ်ႇဢီႈသင်ၵေႃႈယဝ်ႉ မွင်ၵေႃႉၵႂႃႇၼႂ်းၵႄႈၵၢင်တၢင်း ၵႂႃႇပွႆးၵႂႃႇလမ်း ၵႂႃႇမႃႇသႃႇ ၵႂႃႇၽႃႇပူပ်ႉသႂ်ႇ ၽီၽၢၼ်ပီႈၽၢၼ်ၼွင်ႉ သတ်းတိရိတ်ႉသၢၼ်ႇဢီႈသင်ၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းတေႁဵတ်းႁႂ်ႈမိူဝ်ႈႁဝ်းၵဵဝ်ႇဢူၼ်ႈပိူဝ်ႉ မၼ်းတေမႃးၸပ်းၸွမ်းႁဝ်း ႁဵတ်းႁႂ်ႈမႃးပိၵ်ႉပႅတ်ႈသဵၼ်ႈတၢင်းယူႇလီမၢၵ်ႈမီးႁဝ်း။ လိူၼ်လပ်းပိူၼ်ႈထိုင်လေႉၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽိတ်ႉ မိူဝ်ႈၽုၵ်ႈပဵၼ်လိူၼ်လပ်း ပိူၼ်ႈတေသၢႆၶူၼ်ႁူဝ်ပႅတ်ႈၵၼ်လႄႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ယႃႇပေလႆႈၵၢတ်ႈလႆႈၵျႃႉၵၼ်ၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈၵဝ်ႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၸဵင်လွင်ႈ 13 ၶမ်ႈ ပေႉၵူႈၸဵင်ၼႃႈမိူင်း။ လိူၼ်ၸဵင်ပဵၼ်လိူၼ်ႁူၺ်ႇတီႈၼိုင်ႈ ပေႃးလပ်းၵေႃႈတေလႆႈလပ်းၵူပ်ႉ လပ်း 14 ၶမ်ႈ၊ ပေႃးလိူၼ်ၵူပ်ႉတေလႆႈလပ်းၵိၵ်ႉ လပ်း 15 ၶမ်ႈၼေႃႈ။ ၵူၺ်းၼႃႇ လိူၼ်ၸဵင်ၵေႃႈ ပွင်ႇဝႃႈလိူၼ်ႁူၺ်ႇတီႈၼိုင်ႈ ပီႈၼွင်ႉတႆးႁဝ်းဢေႃႈ။ ပေႃးပဵၼ်လိူၼ်ၸဵင်ၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်းလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ လိူၼ်ၸဵင် လေႉၵၼ်ငိူင်ႉဝႄႈ ဢမ်ႇလေႉၵၼ်တီႈၸႃႉ ႁဵတ်းၼႄႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ဝၼ်းဢင်းၵႃးဢၼ်ဝႃႈၼၼ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလေႉၵၼ်တီႈၸႃႉ သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း ပိူၼ်ႈလေႉၵၼ်ငိူင်ႉဝႄႈၼေႃႈ။ ၽႂ်လႂ်တေၵျၢင်ႉၵမ်ၸွမ်း ၵေႃႈပဵၼ်ပုၼ်ႈၽွၼ်းလီ၊ ၽႂ်လႂ်တေလႃႈလီႁဵတ်းၵႂႃႇ ဢမ်ႇၵျၢင်ႉဢမ်ႇၵမ်ႁႅင်းႁေမဵဝ်း ဢမ်ႇၼပ်ႉယမ်ႁေမဵဝ်း ၵေႃႈဢမ်ႇလႆႈဝႃႈႁင်းၽႂ်လႂ် ဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မွင်ၵေႃႉၶႂ်ႈၸၢမ်းတူၺ်း ၵေႃႈၸၢမ်းၵႂႃႇယဝ်ႉၶႃႈ၊ ႁူပ်ႉထူပ်းၺႃးၶႃႈ တၢင်းလူႉတၢင်းသုမ်း ဝႃႈပဵၼ်ၼင်ႇႁိုဝ် လႃႈလီၵိုင်ႉၵၢင်ႉ တၼ်းမိူဝ်ႈၼႆႉယူႇ တၼ်းဝၼ်းဢင်းၵႃးလူး တေသိုဝ်ႉသင်ၶႄႇပၼ်လုၵ်ႈ မီးၶႃႈ၊ လုၵ်ႈဢဝ်ၵႂႃႇၽႃႇပိူၼ်ႈ လုၵ်ႈၵေႃႈလႆႈသုမ်း ပိတ်ႉၸေးၵေႃႈလႆႈသုမ်းၶႃႈ။ ယႃႇပေလိုမ်းဝႃႈ ႁဝ်းၼႆႉ ဢသၢၵ်ႈတေယႂ်ႇၶိုၼ်ႈၵႂႃႇတၢင်းၼႃႈ မိူဝ်းၼႃႈ ႁဝ်းၵႂႃႇဢမ်ႇလႆႈ ပႆဢမ်ႇလႆႈ ႁဝ်းဢမ်ႇယူႇလီမႃး ၽႂ်လႂ်တေပႃးႁဝ်းၵႂႃႇယႃႈယႃ ၵႂႃႇယႃၵေႃႈယဝ်ႉ ၵႂႃႇတီႈၼၼ်ႈတီႈၼႆႈ လူလွမ်လုမ်းလႃးႁဝ်းၵေႃႈယဝ်ႉ ၵႂႃႇႁူင်းယႃၵေႃႈယဝ်ႉ တေလႆႈပိုင်ႈဢိင်လူး တေလႆႈပိုင်ႈဢိင်လုၵ်ႈ တေလႆႈပိုင်ႈဢိင်လၢၼ်လူး။ ပေႃးၸိူင်ႉၼင်ႇၼၼ် ၵၢၼ်တီႈတၢင်းၵေႃႇတၢင်းပုၵ်းတၢင်းလွင်ႈလႂ်ၵေႃႈယဝ်ႉ တႃႇပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တေယူႇလီမၢၵ်ႈမီးတူဝ်းတွၼ်း တေလီသေဢွၼ်တွၼ်းသေၵဝ်ႇ။ ၶိူဝ်းတႆးႁဝ်း ၸိူဝ်ႉၸႃႉဝႃႇသၼႃႇပိူၼ်ႈထုၵ်ႇ ၵုသူဝ်ႇပိူၼ်ႈထိုင် ဢလၢင်းၵုသူဝ်ႇၵဝ်ႇပိူၼ်ႈၼမ် ပိူၼ်ႈလေႉၵၼ်ၼပ်ႉတွၵ်ႇ လိူၼ်မႂ်ႇလိူၼ်လွင်ႈ ဝႃႈလိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၸဵဝ်းၶွႆႈ ၼင်ႇႁိုဝ်တၢင်းလီတေၸွႆႈႁဝ်းၶႃႈၼၼ်ႉ လီသေဢွၼ်တွၼ်းသေၵဝ်ႇ။ ပၢၼ်ပဵၼ်ၵူၼ်း ပိူၼ်ႈမီးၼႃႈႁိူၼ်းတႃယေး မီးၼႃႈႁိူၼ်းတႃယေး ပိူၼ်ႈမီးပိတ်ႉၸေး ႁဝ်းမီးပိတ်ႉၸေး ပိူၼ်ႈမီးႁိူၼ်းယေး မီးႁိူၼ်းယေး ပိူၼ်ႈမီးလုၵ်ႈ ႁဝ်းမီးလုၵ်ႈ ပိူၼ်ႈမီးလၢၼ် ႁဝ်းမီးလၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေႇၵႂႃႇၼႃႈ ၶိူဝ်းတႆးႁဝ်းၶႃႈ လႄႇၵၼ်ၼပ်ႉတွၵ်ႇ ၸွမ်းလိူၼ်လၢဝ် လိူၼ်မႂ်ႇ လိူၼ်လွင်ႈ။ ႁဝ်းဢမ်ႇပွင်ႇၸႅင်ႈလႅင်း ဢမ်ႇၶႅၼ်ႇလူင်ႉလႅၼ်ႇ လွင်ႈၼပ်ႉတွၵ်ႇလိူၼ်လၢဝ် ၼိူဝ်ၵၢင်ႁၢဝ် ပိူၼ်ႈၵေႃႈတွင်ႈထၢမ် သြႃႇသမႃး တီႈယူႇၼိူဝ်ၵၢၼ်ႇၼိူဝ်ၵျွင်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ၽူႈယႂ်ႇၵူၼ်းလူင် ၸိူဝ်းၸႃႉပိူၼ်ႈၶႅၼ်ႇပိူၼ်ႈလူင်ႉလႅၼ်ႇ လွင်ႈၼပ်ႉတွၵ်ႇလိူၼ်လၢဝ် ဝၼ်းလီဝၼ်းထုၼ်းသေလႄႈ ၸွင်ႇၵွႆႈတေၸႃႉႁဵတ်းႁႅၵ်ႈ မွင်းမဵဝ်းမွင်လွင်ႈ မၼ်းၸႂ်ႈဝႃႈ ႁဵတ်းမိူဝ်ႈၼႆႉ မၼ်းတေလႆႈမိူဝ်ႈၽုၵ်ႈၵမ်းလဵဝ်၊ ႁဵတ်းမိူဝ်ႈလဵဝ်ၼႆႉ တေလႆႈမိူဝ်ႈလဵဝ်ၼႆႉၵမ်းလဵဝ်၊ မၼ်းၸႂ်ႈၼင်ႇၼၼ်ၶႃႈ။ မိူၼ်ၼင်ႇ တႄႇၼႃႈႁိူၼ်းတႃယေးဝႃႈ ပုၵ်းႁိူၼ်းမႂ်ႇဝႃႈ သိုဝ်ႉလူတ်ႉလႃးၵႃးၶီႇဝႃႈ လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး မိူၼ်ၼင်ႇ ပုၵ်းႁိူၼ်းမႂ်ႇၼႆႉ ႁဝ်းဢမ်ႇၸႂ်ႈယူႇၸူဝ်ႈၵႅပ်ႉၸူဝ်ႈၵမ်းလူး၊ ယူႇႁဝ်းတေႃႇ ႁဝ်းတေလႆႈယူႇတေႃႇၸူဝ်ႈ ႁဝ်းတေလႆႈယူႇတေႃႇၸူဝ်ႈ လူႉႁၢႆတၢႆပႅတ်ႈ လုၵ်ႈလၢၼ်လႆႈမႃးသိုပ်ႇဢဝ် ႁိူၼ်းယေးပိတ်ႉၸေးႁဝ်းထႅင်ႈ ႁႂ်ႈၶဝ်ယူႇလီမၢၵ်ႈမီးၵႂႃႇၼႃႈ ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၽေးၼမ်ႉၽေးၼႂ်း ၽေးပိုၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွမ်း ၵွင်ႈမွင်းမႅဝ်းထႃႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းမႃးႁႃလႆႈ ႁဵတ်းမႃးႁႃတၢၼ်း ၵူႈဝၼ်းၵူႈၶိုၼ်း ၼင်ႇႁိုဝ်ၶဝ်တေလႆႈ ၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ႁဵတ်းၽွၼ်းလီၵုသူဝ်ႇလိူင်ႇ ၼႂ်းပၢၼ်ၵူၼ်း ၼႆၶႃႈယဝ်ႉ။ ပီႈၼွင်ႉႁဝ်းၶႃႈ မွင်မဵဝ်းမၼ်းၸႂ်ႈၵိုင်ႉၵၢင်ႉ ၵိူတ်ႇၶိုၼ်ႈၵမ်းလဵဝ်။ မိူၼ်ၼင်ႇ မွင်ၵေႃႉၵိုင်ႉၵၢင်ႉ သိုဝ်ႉၵႃး ၶိူင်ႈၸၢၵ်ႈၼႂ်းဝၼ်းဢၢင်ႇၵႃႇ သိုဝ်ႉၽူင်းၼႂ်းဝၼ်းဢၢင်ႇၵႃႇ လိူၼ်သိုဝ်ႉၽူင်းပဵၼ် 3 ႁူၺ်ႇပုၼ်ႉ ပီႈၼွင်ႉႁဝ်းၶႃႈ။ မေးၵေႃႈဢမ်ႇလႆႈသႂ်ႇသၢႆၶေႃးသၢႆၵျူဝ်း ဢမ်ႇလႆႈႁဵတ်းႁၢင်ႈႁဵတ်းၽၢင်ႁႂ်ႈမိူၼ်ၼင်ႇပိူၼ်ႈၼေႃႈ။ ၵွပ်ႈပိူဝ်ႈသင်လႃႇ ၵုမ်ႇလူၺ်ႈဢဝ်ငိုၼ်းၼၼ်ႉ ၵႂႃႇသိုဝ်ႉၽူင်းယူႇတႃႇသေႇၼႃႇ။ ပေႃးဢမ်ႇလႆႈႁဵတ်းႁၢင်ႈႁဵတ်းၽၢင် လုၵ်ႈလၢင်းပေႃးဢမ်ႇလႆႈၵိၼ်လႆႈယမ်ႉ လုၵ်ႈလၢင်းပေႃးဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆးၵၼ် ဢမ်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉၵၼ် ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၽႂ်ၶႂ်ႈႁဵတ်းၵေႃႈ ဢမ်ႇလႆႈႁၢမ်ႈသီးၵူၺ်းၼႃႇဝႃႈ ပေႃးၵျၢင်ႉလီၵမ်လီ ၸွင်ႇႁၼ်ၶႃႈ။ မွင်ၵေႃႉ ၽူင်းႁူၺ်ႇလဵဝ် ပိူၼ်ႈၸႂ်ႉပဵၼ် 4-5 ပီ 5-6 ပီ 10 ပီၵေႃႈမီး ဢမ်ႇလူႉဢမ်ႇၵွႆ ဢမ်ႇလူႉဢမ်ႇသုမ်းႁေပွၵ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ လူတ်ႉလႃးၵႃးၶီႇၵေႃႈ မိူၼ်ၼင်ႇၵၼ်ၶႃႈ။ မွင်ၵေႃႉ ၵိုင်ႉၵၢင်ႉလႃႈလဵဝ် သိုဝ်ႉဝၼ်းလႂ်ၵေႃႈလႆႈ ၵဝ်မီးငိုၼ်းသိုဝ်ႉၶႃႈလႃႈ ဢမ်ႇလႆႈဝႃႈၼေႃႈ။ သိုဝ်ႉမႃးယဝ်ႉ ၸွင်ႇႁၼ်ၶႃႈ တမ်ႈလႆႈဝူင်ႈလႆႈလိူၼ် ယၢဝ်းဢႃႈ ႁေႃႈၵႂႃႇတၢင်းလႂ် ၶႅၼ်ႇထူၼ်ႈ သတိထူၼ်ႈ ပိူၼ်ႈတင်းမႃးၽႃႇသႂ်ႇယူႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၶႂ်ႈမၼ်းပဵၼ်ၼႆလႄႈ ၼင်ႇႁိုဝ်ပီႈၼွင်ႉတႆးမီးယဝ်ႉ ၼင်ႇႁိုဝ်တေမီးထႅင်ႈ တၢင်းလီတၢင်းမျၢတ်ႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ဢမ်ႇလႆႈႁိူတ်ႇလႆႈႁႅင်ႈၼႆလႄႈ ယွၼ်ႉပိုၼ်ၽႄႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း ဢမ်ႇလႆႈသႄႉၼႄး ဢမ်ႇလႆႈယႃႉတဝ်ႈၵဝ်ႇ ဢမ်ႇလႆႈသမ်ႇ ဢမ်ႇလႆႈၸႂႃႉ တေႃႇၸဝ်ႈလႂ်ပႃးလႂ်ၶႃႈ ၵၼ်တေႃႇတေႃႇယႂ်ႇယႂ်ႇၼမ်ၼမ်ၼေႃႈ။ ပေႃးၸိူင်ႉၼင်ႇၼၼ် ဢၢင်ႇၵႃႇၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၽႆးပႃးဢေႃႈ ဢမ်ႇလီတေၸႃႉႁဵတ်းမေးယႃႇၶႂၢၵ်ႈ သွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီၽဝ်ႁႆႈၽဝ်ၼႃး ၽဝ်ႁႆႈၽဝ်သူၼ်ပႃး ဢမ်ႇပႆႇလီႁဵတ်းၼေႃႈ။ ပေႃးလွင်ႈၽဝ်ၼႆႉ ငိူင်ႉဝႄႈၵၼ်ၶႃႈ ၶၢဝ်းႁႅင်ႈၼင်ႇၼႆၼေႃႈ။ ၼင်ႇႁိုဝ်ၵမ်ႇၽႃႇဝၢၼ်ႈမိူင်းႁဝ်း ဢမ်ႇဝႃႈယူႇ ၵေႃႉၽႃႇသႃႇၵေႃႈယဝ်ႉ ၵေႃႉဝၢၼ်ႈၵေႃႉမိူင်းၵေႃႈယဝ်ႉ ၼင်ႇႁိုဝ်ႁဝ်းတေဢမ်ႇလႆႈႁူပ်ႉထူပ်းဢၼ်ႇတရႄႇ ၼႂ်းလွင်ႈလူမ်းႁၢႆၸႂ် ထူၺ်ႈၸႂ်ၶွင်ႁဝ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေၽဝ်ၵၼ်ၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ႁဝ်းၸွႆႈၵၼ်လုမ်းလႃးၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းယူႇၵႂႃႇၵိၼ်ၵႂႃႇယဝ်ႉ တေဢမ်ႇလႆႈမီးယေႃးၵႃႇၵၼ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၽွၼ်းလီတေႃႇတူဝ်ႁဝ်းလႄႈ ႁိမ်းႁွမ်းႁဝ်း ဝၢၼ်ႈႁဝ်း မိူင်းႁဝ်း ၸိူဝ်ႉၶိူဝ်းႁဝ်း ၼင်ႇႁိုဝ်ႁဝ်းၶႃႈတေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်း ၽႂ်ၵေႃႈၶႂ်ႈမႃးလႄႇတူၺ်းဝၢၼ်ႈတူၺ်းမိူင်းႁဝ်း။ ပေႃးၸိူင်ႉၼင်ႇၼၼ်ၵေႃႈ လွင်ႈၽဝ် ႁဝ်းငိူင်ႉဝႄႈၵၼ်ၼေႃႈ။ ယႂ်ႇၵၼ်မႃးၵူႈမိူဝ်ႈၵူႈဝၼ်း ၵၢပ်ႈပၢၼ်ၵေႃႈ လႅၵ်ႈလၢႆႈၵႂႃႇၵူႈမိူဝ်ႈၵူႈဝၼ်း ယႃႇပေတိုဝ်ႉ ယႃႇပေတၼ်ၶႃႈ ပီႈၼွင်ႉႁဝ်းၶႃႈ။ ၵၢပ်ႈပၢၼ်ႁဝ်း ႁဝ်းၽဝ် ၵၢပ်ႈပၢၼ်ၵေႃႈ ပဵၼ်လုၵ်ႈဢွၼ်ႇၵဝ်ၽဝ် ယိူၼ်ႉဢဝ်လႄႈ လႅၵ်ႈလၢႆႈဢဝ်လႄႈၼေႃႈ။ မိူဝ်ႈလဵဝ်ပဵၼ်ပေႃႈထဝ်ႈမႄႈထဝ်ႈယဝ်ႉလူး ပဵၼ်ပေႃႈၵူၼ်းမႄႈၵူၼ်းယဝ်ႉၼႆလႄႈ ၵဝ်ထဝ်ႈယဝ်ႉၼေႃႈ ဢသၢၵ်ႈၵဝ်ၼမ်ယဝ်ႉၼေႃႈ ၵဝ်တေဢမ်ႇႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ်လႄႈ ၵူၼ်းၼႂ်းဝၢၼ်ႈၼႂ်းမိူင်း လႆႈတူၵ်းတၢင်းၶီလိူတ်ႇမႆႈ ၵွပ်ႈပိူဝ်ႈၵဝ်ယဝ်ႉ ၵဝ်တေႁဵတ်းၵၢၼ်လီၵွင်းမူးၵုသူဝ်ႇ ပီၼႆႉ ၵဝ်တေဢမ်ႇၽဝ်ႁႆႈၽဝ်သူၼ် ဢမ်ႇလၵ်ႉၵႂႃႇၽဝ်ပႃႇၽဝ်ထိူၼ်ႇၼႆႁင်ယဝ်ႉ။ ၸူမ်းၼႃႇ ၸူမ်းၼႃႇ ဢၼုမေႃးတၼႃႇ သႃႇထုၼေႃႈ ဢမ်ႇလီၽဝ်ၵၼ်ၼေႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈပေႃးၵႃႉ ၸိူဝ်ႉၸႃႉပဵၼ်ၵူၼ်းၸၢႆး ဢမ်ႇလီႁၢင်ႈႁႅၼ်းၶူဝ်းၵုၼ်ႇ ဢွၵ်ႇၵႂႃႇၵႃႉမိူင်းၵႆ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ဝၼ်းမိူဝ်ႈၼႆႉၼေႃႈ။ ငိူင်ႉဝႄႈၵၼ်ၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင်ၶီႈတူၵ်းသႂ်ႇ ၼင်ပၢတ်ႈသွင် ၼင်ပၢတ်ႈၵူပ်ႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇ ၼင်ပၢတ်ႈ 19 ၸိုဝ်ႈဝႃႈ ထလိတ်ႉထေႃႇယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း တီႈယၢမ်းပွႆႇၵူႈပွႆႇႁိမ်ၵႂႃႇ သူးတွင်းတိူင်ႇ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တေလႆႈၵူဝ်းၵႂႆႇတႆႈၵၼ်မိူဝ်ႈၼႆႉၼေႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ပွႆႇၵူးပွႆႇႁိမ် တႆႈၸွမ်းတွင်ႈထၢမ်ဢဝ်ငိုၼ်းၶမ်း ပီႈၸေးၶိုၼ်းဝႃႈ တႆႈဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇဝႃႈ တေဢွၵ်ႇတႃႈပႆတၢင်းၵႆ မိူဝ်ႈဝၼ်းမိူဝ်းၼႃႈဝႃႈ တေတႆႈဝႆႉ ၸႃႉၸိူဝ်းၼႆႉၼေႃႈ။ ၶၢႆႉတီႈယူႇတီႈၵိၼ်လုၵ်ႈလၢင်း မီးလွင်ႈတွပ်ႇလွင်ႈသွပ်ႇ လွင်ႈၶေႉလွင်ႈၶဵင်ႇ တႆႈမိူဝ်ႈၼႆႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ လွင်ႈၽုၵ်ႇသွမ်ႈလူ ဢူဝ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ပေႃးႁဝ်းၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ ၵႂႃႇၶျႃႉၵုၼ်ႇ ၶၢႆၵၢတ်ႇလိူၼ် ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇဢီႈသင်ၵေႃႈယဝ်ႉ ဢဝ်လႅမ်ႈၸေႈၽိူၵ်ႇသထေး ၵၼ်တေႃႇတေႃႇၶႃႈ။ တႆႈတီႈပႃႈၼႃႈၶူဝ်းၵုၼ်ႇ ပႃႈၼႃႈၶျႃႉၶူဝ်းၵုၼ်ႇႁဝ်းၼၼ်ႉ 16 လႅမ်ႈၼေႃႈ။ ပၵ်းလူင်းတီႈၼႃႈလိၼ်မိူင်း ၽၢႆႇသၢႆႉမိုဝ်းၼၼ်ႉၶႃႈ။ ၶႅမ်ႉလီၼႃႇ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇပႆသဵင်ႈ ယႃႇပေၶျႃႉဝႆႉတီႈတႅမ်ႇၼေႃႈ။ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇတီႈတေသိုဝ်ႉမႆႉဝႆႉ တႅပ်းမႆႉဝႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တင်းမၢၵ်ႈတင်းမီး ပဵၼ်ဝၼ်းၸေႇယတိတ်ႉထိၶႃႈ။ တီႈၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်ႉလွင်ႈၵႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ သၢႆႇၶူၼ်ႁူဝ်လႆႈလီ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽႂ်လႆႈၵေႃႇတင်ႈ ပူၵ်းတင်ႈ ႁူပ်ႉထူပ်းမိူဝ်ႈၼႆႉယဝ်ႉ မိူဝ်းၼႃႈတေႁူပ်ႉထူပ်းတင်း သုၶ ၶျၢမ်းသႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ တေပေႃႇမႃး ၼႂ်းၵႃႇယတူဝ်ၶိင်း တင်းယိင်းလႄႈၸၢႆးလႄႈ ၼႂ်းၼႃႈၵၢၼ် ၼႂ်းၼႃႈႁိူၼ်း ပဵၼ်ပုၼ်ႈၽွၼ်းလီ သူးတွင်းထိုင်ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းထုၼ်းၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၽုၵ်ႈတေၵႂႃႇၵျွင်း တေၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးဝႆႉတႆႈပႅတ်ႈဢေႃႈ ပေႃႈၸေးလေး။ ဝၼ်းမိူဝ်ႈၽုၵ်ႈ တေတႆႈပႅတ်ႈၵၼ်ၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇ ပေႃႈၼႂ်းဝဵင်းၼေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႉၸေႃႇတီႈမႄႈပႃႈဝၼ်းၼႃးၼေႃႈ။ ယဝ်ႉၵေႃႈ ပၢႆပေႃႉပပ်ႉ ပႅၵ်ႉၵတိင်ႇ တႆးပၢၼ်ၵဝ်ႇ တႃႇတီႈတေဝႆႉလူဝႆႉတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းပီသႃႇသၼႃႇ 2567 ဝႃႇၼႆႉ ၶိုင်ပွင်ပၼ်ၸေႉၸုင်ယဝ်ႉ။ ပီၼႆႉ ႁဝ်းၶႃႈ လႆႈလႅၵ်ႈလၢႆႈ ပုင်ႇႁၢင်ႈႁၢင်ႈၽၢင် ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ လႆႈထႅင်ႈပၼ် လွင်ႈၽႃႇသႃႇ မီးတင်းၽႃႇသႃႇထႆး လႄႈ ၽႃႇသႃႇတႆး ယူႇၼႂ်းပပ်ႉလဵဝ်ၵၼ်ၶႃႈ။ ပိူၼ်ႈႁေႃးၼင်ႇႁိုဝ်ၵေႃႈ ၵႂႃႇပဵၼ်ၸဝ်ႈၶွင်လႆႈ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်ၵႂႃႇလူဝႆႉ ၸွမ်းၵၢၼ်ၸွမ်းၵျွင်း ဝႃႈလူၵၢပ်ႈဢၢပ်ႈပၼ် ထဝ်ႈဝၢၼ်ႈထဝ်ႈၼႃး ပူႇသိၼ်ၼၢႆးသိၼ် ပေႃႈထဝ်ႈမႄႈထဝ်ႈ ၼႂ်းဝၢၼ်ႈၼႂ်းၼႃး တႃႇပိူၼ်ႈတေဝႆႉတူၺ်းပၼ် လုၵ်ႈလၢင်းလုၵ်ႈလၢၼ် ပေႃးၶဝ်တေဢွၵ်ႇလူတ်ႉလႃးၵႃးၶီႇဝႃႈ တေဢွၵ်ႇတႃႈပႆတၢင်းၵႆဝႃႈ ဝၼ်းလီဝၼ်းလႂ်ပဵၼ်ဝၼ်းထုၼ်းဝႃႈ တေၽုၵ်ႇတေသွမ်ႈ ဢဝ်ႁၵ်ႉဢဝ်ႁူဝ် ဢဝ်လမ်းဢဝ်တူၼ်ႈ ဢဝ်ယွတ်ႈဢဝ်ဝႂ် ဝၼ်းမိူဝ်ႈလႂ်တေလီ ဝၼ်းလႂ်ပဵၼ်ဝၼ်းၽီၵိၼ်ႁၢင်ႈ ဝၼ်းလႂ် ႁဝ်းတေလဵင်ႉၸဝ်ႈတီႈလႆႈ ယူႇၼႂ်းပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈ။ မီးသွင်ၽႃႇသႃႇ ၽႃႇသႃႇထႆး လႄႈ ၽႃႇသႃႇတႆးၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၶူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇၵေႃႈ မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ ထိုင်ယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလွႆဢိၼ်းထၼူၼ်း ပီႈၼွင်ႉၸွမ်တွင်းမႄႈဝၢင်း ပေႃးၵႂႃႇတီႈၸွမ်တွင်း တၼ်းၶိုတ်းပိူၼ်ႈၵေႃႈ ဢႃႇၵူဝ်းယႂ်ႇယႂ်ႇၼမ်ၼမ် ၵၼ်တေႃႇတေႃႇၼေႃႈ။ ယုၵ်ႉတူဝ်ယေႃးၶိင်း တၢင်းယိင်းလႄႈၸၢႆး မႃးတီႈဝဵင်းၵုမ်ၵၢမ်ၵေႃႈလႆႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇၼၼ်ႉၼေႃႈ။ လုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ တီႈမီးငဝ်ႈမႆႉၺွင်ႇၼမ်ၼမ်ၼၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇတၢင်းႁွတ်ႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ တီႈဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင် ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၸိူဝ်းၸႃႉပီႈၼွင်ႉလႆႈမၢႆတွင်းဝႆႉၵေႃႈ ၼႅတ်ႈၵႂႃႇဢဝ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵူမ်ႈတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ 1 ပီ ပေႃးဢွၵ်ႇၼိုင်ႈပွၵ်ႈ ပေႃးသဵင်ႈယဝ်ႉၵေႃႈ သဵင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလၢင်းတေဢွၵ်ႇတႃႈပႆတၢင်းဝႃႈ ၸႃႉၸိူဝ်းၼႆႉ တေတႆႈတဵၼ်းပၼ်လႆႈဝၼ်းလႂ် ၸႃႉၸိူဝ်းၼႆႉ ယူႇၼႂ်းၼႆႉတင်းသဵင်ႈၶႃႈ။ တေလဵင်ႉၸဝ်ႈတီႈၸဝ်ႈတၢင်း ၸႃႉၸိူဝ်းၼႆႉ တေၶိုၼ်ႈႁိူၼ်းမႂ်ႇ ၸႃႉၸိူဝ်းၼႆႉ ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ ဝၼ်းလႂ်ပဵၼ်ဝၼ်းႁူဝ်ဢွၵ်ႇ ယူႇၼႂ်းၼႆႉတင်းသဵင်ႈဢႃႈ ပီႈၼွင်ႉႁဝ်းၶႃႈ။ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၸႃႉၸိူဝ်းၼႆႉ ဝၼ်းတၼင်းလႃႇ ဝၼ်းၸၼ် တၢင်းတီႈဢမ်ႇလီတူၵ်းသႂ်ႇတီႈလႂ်ၼေႃႈ၊ ဝၼ်းဢၢင်ႇၵႃႇ တၢင်းဢမ်ႇလီတူၵ်းသႂ်ႇတီႈလႂ်ၼေႃႈ၊ ပုတ်ႉတေႃးႁူးမၼ်းၵိတ်ႉ တူၵ်းသႂ်ႇတီႈလႂ်ၼေႃႈ၊ ၵျႃႇသပတေး တူၵ်းသႂ်ႇတီႈလႂ်ၼေႃႈ။ ပီၼႆႉၶႅမ်ႉလီၼႃႇ ႁဵတ်းလႆႈ ထတ်းသၢင်ဢွၵ်ႇမႃး ပဵၼ်ပုၼ်ႈၽွၼ်းလီၼႃႇ။ ဝၼ်းလႂ်ပဵၼ်ဝၼ်းၵုင်ႇယႂ်ႇ၊ ဝၼ်းလႂ်ပဵၼ်ဝၼ်းဢႃႇၼႃႇယႂ်ႇ၊ ဝၼ်းလႂ်ပဵၼ်ဝၼ်းတဵမ်ဝၼ်းလူၼ်ႉ၊ ဝၼ်းလႂ်ပဵၼ်ဝၼ်းႁူဝ်ၸပ်းမွၼ်၊ ဝၼ်းလႂ်ပဵၼ်ဝၼ်းၸူမ် ယူႇၼႂ်းၼႆႉတင်းသဵင်ႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယုၵ်ႉၼၼ်ႉ ပဵၼ်ဝၼ်းတီႈၵႃႈႁိုဝ် ၼႂ်းလိူၼ်ႁူၺ်ႇတီႈၼိုင်ႈ လိူၼ်ႁူၺ်ႇတီႈသွင် ၸိူင်ႉၼင်ႇဝႃႈ သႃႇထုယုၵ်ႉၼႄႇ မရၼယုၵ်ႉၼႄႇ သိတ်ႉထိယုၵ်ႉၼႄႇ ဢုတ်ႉတမယုၵ်ႉၼႄႇ ဢုပတ်ႉထဝယုၵ်ႉၼႄႇ သုၽယုၵ်ႉၼႄႇ ၵႃႇလၵိၼီႇယုၵ်ႉၼႄႇ ၸႃႉၸိူဝ်းၼႆႉ။ သႃႇထုယုၵ်ႉမၼ်းၵေႃႈ ပဵၼ်ပုၼ်ႈၽွၼ်းလီလူး၊ မရၼယုၵ်ႉဢမ်ႇလီ ယုၵ်ႉဢမ်ႇလီၶၢႆႉ၊ သိတ်ႉထိယုၵ်ႉပဵၼ်ပုၼ်ႈၽွၼ်းလီ၊ ဢုတ်ႉတမယုၵ်ႉၵေႃႈ ပဵၼ်ပုၼ်ႈၽွၼ်းလီ၊ ဢုတ်ႉတမယုၵ်ႉပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ဢုပတ်ႉထဝယုၵ်ႉ ဢမ်ႇလီၶၢႆႉ တီႈယူႇတီႈၵိၼ် ၸႃႉၸိူဝ်းၼႆႉ မၼ်းတေႁူပ်ႉထူပ်းၽေးဢုပၢတ်ႈယႂ်ႇ ဢုပၢတ်ႈလူင် ၸႃႉၸိူဝ်းၼႆႉ။ ပေႃးပဵၼ်သုၽယုၵ်ႉ ယုၵ်ႉၵႂႃႇ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီ။ ၵႃႇလၵိၼီႇယုၵ်ႉ ဢၼ်ၼႆႉၵေႃႈ ပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈၼေႃႈ။ ၼႂ်းလိူၼ်ၸဵင်လိူၼ်ၵမ် တေႃႇပေႃးထိုင်လိူၼ် 12 ၼၼ်ႉ ယူႇၼႂ်းၼႆႉတင်းသဵင်ႈ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ။ မေႃလိၵ်ႈထႆးၵေႃႈ လူလိၵ်ႈထႆး၊ မေႃလိၵ်ႈတႆးၵေႃႈ လူလိၵ်ႈတႆး၊ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပဵၼ်ၸဝ်ႈၶွင်လႆႈ 204 ၶၼ် 9 ပျႃး 249 ဝၢတ်ႇ ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တၢင်းမႄႈတႅင်ၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၺႃး တင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် ႁႅၼ်တူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်သေလႄႈ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸွတ်ႇတီႈၼၼ်ႈၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉၼေႃႈ။ ၸႆးပရႃႇၵၢၼ်မိူင်းၽၢင် ၵၼ်ႇတေႃးတေႃးၶႃႈ ၸေးၸုင်ႇယဝ်ႉၼေႃႈ။ ၽႂ်ဢိတ်းၼိုင်ႈၶႃႈ ပေႃးသဵင်ႈယဝ်ႉၵေႃႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးပဵၼ်လိူၼ်လပ်း ဢၼ်ဝႃႈၼၼ်ႉ ၶိူဝ်းတႆးႁဝ်း မိူဝ်ႈၽုၵ်ႈပဵၼ်လိူၼ်ၸဵင်လပ်းၼေႃႈ၊ လိူၼ်လပ်းႁူၺ်ႇဢွၼ်တၢင်းသုတ်း ၼႂ်းသၵ်ႉၵရဵတ်ႈပီတႆး 2118 ၼႆႉ၊ လိူၼ်လပ်းႁူၺ်ႇဢွၼ်တၢင်းသုတ်း ၼႂ်းပီသၵ်ႉၵရဵတ်ႈသႃႇသၼႃႇ 2567 ဝႃႇ တေလပ်းမိူဝ်ႈၽုၵ်ႈယဝ်ႉ ပီႈၼွင်ႉႁဝ်းၶႃႈ။ လိူၼ်လပ်းၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ၊ ၵူၺ်းၼႃႇ ပိူၼ်ႈလႄႉၵၼ် သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆႈဢၢင်းတႆႈတဵၼ်း တႆႈဢဵၼ်းတႆႈတဵၼ်းတႆႈဢၢင်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ပၢႆဢမ်ႇပေႃးၸိူဝ်းၸႃႉ တေတူၵ်းတၢင်းယၢပ်ႇၵိၼ်းၶၢၼ်ၸႂ်ၼႃႇသေပိူၼ်ႈၵေႃႈ ပိူၼ်ႈႁွင်ႉဝႃႈ ၵေႃႉၵိူတ်ႇပီမႃႉၶၢမ်ႇဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇဢူၼ်ပိူဝ်ႉ ၸိူဝ်းၸႃႉၼွင်ႇတႃႇမႆႈၸႂ်ၸွမ်းၼႃႈ။ ၼႂ်းသၵ်ႉၵရဵတ်ႈပီၵေႃးၸႃႇ 1385 ၶု ပီပၢင်တၢႆး ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃႇ ၸႃႉၸိူဝ်းၼႆႉၼေႃႈ ပဵၼ်ၽူႈမီးၼမ်ႉၵၢမ်ႇဢူၼ်ပိူဝ်ႉယူႇၶႃႈ။ ဢႃႇၼႃႇၶွင် ဢၵုသူဝ်ႇ မႃးမီးဢႃႇၼႃႇၼိူဝ် ၽွၼ်းလီၵုသူဝ်ႇႁဝ်းၼႆလႄႈ ၼင်ႇႁိုဝ်ႁဝ်းတေ ဢမ်ႇလႆႈလူႉလႆႈသုမ်း ဢမ်ႇလႆႈသုမ်း ဢမ်ႇလႆႈသဵင်ႈ ဢမ်ႇလႆႈသုၵ်ႉယုင်ႈၵႂၢင်မဝ်း ပၢၼ်ပဵၼ်ၵူၼ်းႁဝ်း လိူၼ်လပ်း ပိူၼ်ႈထိုင်လႄႉၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ်ပေႃႈ မၢၵ်ႇၶႂၼ်မၢၵ်ႇႁၢၼ်မႄႈ မၢၵ်ႇၶႂၼ်မၢၵ်ႇႁၢၼ်ယၵ်ႉတူၺ်းငဝ်းပႅတ်ႈ ပေႃးၸိူင်ႉၼင်ႇၼၼ် ပၢင်တၢႆးတေမိူဝ်းသၢင်းၵျၢၼ်ႇလွင်ႈပုၼ်ႉ ယဝ်ႉၵေႃႈ တီႈတေၸမ်ၶဝ်ႈမႃး လွႆးလွႆးငွႆးၶဝ်ႈမႃး ၵူႈလိူၼ် ၵူႈဝူင်ႈၵူႈဝၼ်း ၵူႈၶိင်ႇၼႃႇလီႇ ၵွင်မွင်းယၢမ်းၵေႃႈ တီႈတေမႃးတၢင်ႇတီႈ ပေႃးလႅၵ်ႈလၢႆႈၵႂႃႇပဵၼ် ပီၼၵႃးၶမ်း ပီငူးယႂ်ႇယဝ်ႉ တေပဵၼ်ပီမႃႉၶၢမ်ႇၶွင်ၵူၼ်းၵိူတ်ႇ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီငူးယႂ်ႇၼၵႃး ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ ၵေႃႉၵိူတ်ႇလုၵ်ႈဝၼ်းသွၵ်ႉၵျႃး ၼမ်ႉၵၢမ်ႇၵဵဝ်ႇၸတႃႇ ၼုမ်ႇႁၢႆးၸၢႆးယိင်းၼၢင်းၽၢတ်ႇ ဢႃႇယုဢသၢၵ်ႈတိုၵ်ႉယူႇ 24 25 ယႃႇပေလႆႈၵၢတ်ႇလႆႈၵျႃႇ ႁႂ်ႈလႆႈတႆႈတဵၼ်းပႅတ်ႈၵၼ် ၵူႈဝၼ်းလိူၼ်လပ်း။ မိူဝ်ႈၼင်ႇမိူဝ်ႈၽုၵ်ႈၼႆႉ တႆႈၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇၶႃႈ။ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈ တႅမ်ႈၼႃႇမၸိုဝ်ႈသဵင် တႄႇဢဝ်ပၢႆတဵၼ်းၵႂႃႇတၢင်းငဝ်းတဵၼ်း တင်းသွင်လႅမ်ႈ။ ၵူဝ်းၵႂၢႆႇၽႆးၸပ်းတဵၼ်းတႂ်ႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၼႃႇ။ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႈလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ၽူႈမီးၼမ်ႉၵၢမ်ႇဢုၼ်ႇ ပိူဝ်ႈၼမ်တၢၼ်ႇ တၢၼ်ႇလီတၢႆသဵင်ႈၵၢမ်ႇသုတ်းမုၼ် မၼ်းၵေႃႈမွၵ်ႇလႆႈၸဵပ်း တၢၼ်ႇၸဵပ်းၼမ်ၵေႃႈ တေလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈ ၼင်ႇႁိုဝ်တေဢမ်ႇလႆႈၸဵပ်း တေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်ႁဝ်းၶႃႈတေယူႇလီမၢၵ်ႈမီးၵႂႃႇၼႃႈ ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇ တႃႇယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင် ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်လီသေဢွၼ်တၢင်းသေၵဝ်ႇ ယႃႇပေလႆႈၵၢတ်ႈလႆႈၵျႃႉမိူဝ်းၽုၵ်ႈၼေႃႈ။ လႄႈၵေႃႈ ယဝ်ႉၵေႃႈ တႆႈဢဝ်ၶိုၼ်းၼႂ်းဝၼ်း ၵျႃႇသပတေး ဝၼ်းၽတ်း တီႈ 11 တေယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃးထိုင်ႁိူၼ်းထိုင်ယေး ႁႂ်ႈပီႈၸေးတၢင်းယူႇလီမၢၵ်ႈမီးႁဝ်း ၼမ်လိူင်ႇတွၼ်းၵႂႃႇၼႃႈ။ ဝၼ်းတႆႈဢဝ်ၶိုၼ်းၼၼ်ႉ ႁဝ်းၶႃႈ ပွင်လေႃႇၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်ႈတဵၼ်း တင်းသွင်လႅမ်ႈ ၸုမ်ႈမႂ်ႇသေလႄႈ လၢႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဝၼ်းတႆႈဢဝ်ၶိုၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်ၶႂ်ႈလီသေဢွၼ်တၢင်းသေၵဝ်ႇ ၶႂ်ႈယူႇလီမၢၵ်ႈမီးၵႂႃႇၼႃႈ ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်ႁဝ်းတေလႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူႇလိူင်ႇၼုင်ႈလိူင်ႇ မၼ်းယူႇတီႈမေႃႁဝ်းမေႃသူးတွင်းတိူင်း ၼႂ်းဝၼ်းႁဝ်းပွင်ၵၢၼ်လီၵွင်းမူးၵုသူဝ်ႇ မိူဝ်ႈၽုၵ်ႈ ဢၼ်လႂ်တီႈဢမ်ႇလူဝ်ႇ ဢၼ်လႂ်တီႈႁဝ်းဢမ်ႇၵျိူၵ်ႈ ၶႅၼ်းတေႃႈႁႂ်ႈလႆႈႁူင်လႆႈႁၢႆ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်မၢၵ်ႇႁၢၼ်သေလႄႈ ဝၼ်းတီႈတႆႈဢဝ်ၶိုၼ်းၵေႃႈ သူးတွင်းတိူင်းဢဝ်ၶႃႈ။ ဢမ်ႇဝႃႈၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇၶွင်ႁဝ်း ႁဝ်းၵႂႃႇတႃႇပႆတၢင်းတူၵ်း ဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူတေႃႇႁဝ်း ပၼ်ၵိၼ်ပၼ်ထမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် တၢင်းၵိၼ်တၢင်းယမ်ႉ တၢင်းၵႂႃႇတၢင်းပႆ တၢင်းဝႆႉတၢင်းၼုင်ႈ ယႃႇပေလႆႈသုၵ်ႉယုင်ႈၼႂ်းၵမ်ႇၽႃႇ ယူႇၵႂႃႇၵိၼ်ၵႂႃႇ ႁႂ်ႈၸေးသုင်ၵူႈသမ်ႇၵူႈလွင်ႈ။ ၸႃႉ ၸိူဝ်းၼႆႉ မၼ်းဢမ်ႇၸႂ်ႈၵႂၢမ်းၵူၼ်းယွင်ႈ ပဵၼ်ၵႂၢမ်းသူးတွင်းတိူင်း ပၢၼ်ပဵၼ်ၵူၼ်းႁဝ်း။ မၼ်းတေပဵၼ်ပုၼ်ႈၽွၼ်းလီၶႃႈ ဝႃႈၸႃႉသႅတ်ႈၸႃႉ မၼ်းၸႅတ်ႈၸၢင်ႇၼႆလႄႈ ၶေႃႈဢထိထၢၼ်ႇၶွင်ႁဝ်း တေဝတႃႇ သြႃႇသမႃး ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်း သြႃႇသမႃးတႄႉတႄႉ လႆႈႁပ်ႉၶၢမ်ႇတုင်းဢဝ်ၼမ်ႉၵႂၢမ်း တီႈႁဝ်းလႆႈယွၼ်းသူးတွင်းတိူင်းယဝ်ႉ ႁဝ်းၵေႃႈတေလႆႈၸဵဝ်းထိုၵ်ႈ ၵျိူၵ်ႈလွင်ႈလႂ် တီႈႁဝ်းဢမ်ႇလႆႈမၢပ်ႇမႂ်ႇ ဢမ်ႇၽိတ်းမၢႆမီႈဝၢၼ်ႈမိူင်း ဢမ်ႇၽိတ်းပိူင်ႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃး ႁဝ်းၵျိူဝ်းၸႃးယဝ်ႉ တေၸဵဝ်းဢွင်ႇ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈထွင်ႇပိူင်းပၼ်ၶႃႈ။ သူးတွင်းတိူင်းဢဝ်လွင်ႈလီလီ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 11 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ယႃႇပေလိုမ်းလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼ ပူႇၸေႃႇလႆႈတီႈမိူင်းငၢႆး တီႈသႅင်ၵႃႇၽီႇလၢၼ်ႉၼႃး မၼ်းႁွင်ႉဝႃႈ သႅင်ထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇၼႃႈသႅင် သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉၼေႃႈ ပီႈၼွင်ႉႁဝ်းၶႃႈ။ ဝၢၼ်ႈမႄႈၼႃႉ တီႈသႅင်ၸရိယႃးသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈၼႃႇ တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ ပေႃးလုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈသႅင်ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပူႇၸေႃႇတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ မီးတီႈၼၼ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈမိူင်းငၢႆး ဝၼ်းၼၼ်ႉဢဝ်ၵႂႃႇယဝ်ႉ မၼ်းဢမ်ႇပေႃး ပီႈၼွင်ႉႁဝ်းၶႃႈၼေႃႈ။ လႆႈဢဝ်ဝႆႉတီႈၸရိယႃးသိင်ႇၵိူဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းပၢဝ်ႉ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ယူႇတီႈသႅင်ၸိၼ်းၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ မုင်ႈပွၵ်ႉသၼ်ယွမ်ႇသၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈမႄႈထဝ်ႈသႅင်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇတီႈသႅင်ႁိူၼ်း ၼွင်ႉၼၢင်းပေႉ မႄႈပႃႇရၢင်ႇ သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး သႅင်ၼွင်ႉၼၢင်းပေႉ မႄႈပႃႇရၢင်ႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင်ၶႃႈ လိူၼ်ၵမ်မႂ်ႇ တေဢဝ်လူတ်ႉလႃးၵႃးၶီႇလႆႈဝၼ်းလႂ် ၵမ်းတေမႃးသပ်းလႅင်းၼႄပၼ်ထႅင်ႈၶႃႈ။ ယွၼ်းလိုဝ်ႈၵိၼ်ၼမ်ႉၼဵင်ႈၵႅပ်ႉၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၼမ်ႉၵႂၢမ်းၸွမ်းၵၼ် ၼႂ်းၶႅပ်းၵႂၢမ်း ဢဵၼ်ႁႅင်းမူတ်းလႅင်ၵၼ်ၶႃႈ။ ၸိုဝ်ႈၼမ်ႉၵႂၢမ်းဝႃႈ မၢၵ်ႇမႆႉတူၵ်းၼႂ်းမိုဝ်းလိင်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶွင်ၸႂ်ယဝ်ႉ ၸၢႆးဢိူၺ်း။ ၵူၼ်းႁၢင်ႈယဝ်ႉၸဵပ်းၸႂ်ငၢႆႈ ၵူႈမိူဝ်ႈတွင်ႈႁွင်ႉၼႆႉၵေႃႈ ၵူႈမိူဝ်ႈ လိုမ်းလိုမ်းပဵၼ်ၼၢင်းၸၢႆးပီႈဢိူၺ်း လိုမ်းလိုမ်းၼၢင်းၸၢႆးဢိူၺ်း လိုမ်းလိုမ်းလႃႈၸၢႆးဢိူၺ်း လိုမ်းလိုမ်းလႃႈၸၢႆးဢိူၺ်း လိုမ်းလိုမ်းလႃႈၸၢႆးဢိူၺ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ မီးတင်းသဵတ်ႈၸႃႇတြႃး မဵတ်ႉတႃႇတြႃး ၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပဵၼ်ၶူဝ်ငိုၼ်းႁၢဝ်းၶမ်း ၸႃႇၵ ၸႅၵ်ႇမႅင်ႇၽႄပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉမီးသၢႆတႃၶီႈလဵၵ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ႁူမ်ႈလူၺ်ႈပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၵူၼ်းၵိုၼ်းတၢၼ်ႇလႂ်ၶႃႈ မီးသၢႆတႃၶီႈလဵၵ်းၼေႃႈ ၵွပ်ႈပိူဝ်ႈဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်သုင်သွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပွတ်းၸေႇတီႇပၢၼ်ၵဝ်ႇ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင် တီႈၼၼ်ႈတီႈလဵဝ်ၼေႃႈ။ ယဝ်ႉၵေႃႈ တၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵဵင်းႁၢႆး တၢင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ လဵပ်ႈၵႂႃႇတၢင်းတူၵ်းဝဵင်းၵဵင်းႁၢႆးၼေႃႈ။ မႃးသဵၼ်ႈတၢင်းတိၵ်းတိၵ်း ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃ တီႈသီႇယႅၵ်ႈလဵၼ်ႇ 5 တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ သႅင်ႇလဵၼ်ႇ 5 ၸၵ်းသၢၼ်ၶႃႈ တီႈႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ႈ ၶၢႆပဵတ်း ၶၢႆပေႇ ၶၢႆၶႂၢႆး ၶၢႆယူး ၸႃႉၸိူဝ်းၼၼ်ႉၼေႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ လဵၼ်ႇ 5 ၸၵ်းသၢၼ် တီႈၵဝ်ႇယၢမ်ႈၵႂႃႇပုၵ်ႈၸေႃႇၼၼ်ႉ ႁဝ်းၶႃႈလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ပီႈၼွင်ႉႁဝ်းၶႃႈ။ ၼႂ်းပီၼႆႉ ပီသႃႇသၼႃႇ 2567 ဝႃႈ ႁႂ်ႈၵႂႃႇပုၵ်ႈၸေႃႇၸွမ်းတီႈႁဝ်းၶႃႈလႆႈလၢတ်ႈ ၼႂ်းပီၼႆႉ ၵွပ်ႈပိူဝ်ႈၵူႈပီပီ ၵေႃႈတေလႆႈလႅၵ်ႈလၢႆႈၵႂႃႇ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်း ၵူၼ်းထဝ်ႈၵူၼ်းၵႄႇၵေႃႈ လႆႈလူႉႁၢႆတၢႆပႅတ်ႈ ႁဝ်းမွင်တီႈမွင်တၢင်း ဢယွႆႇဢႃႇယုဢသၢၵ်ႈပိူၼ်ႈၼမ် ပိူၼ်ႈဢိမ်ႇပိူၼ်ႈၸၢၼ်ႈ လွင်ႈတၢင်းမၢၵ်ႈမီးပၢႆးမၢၵ်ႈမီး ၸီးပွႆးယေးယဝ်ႉၼႆလႄႈ ပိူၼ်ႈႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ် မႂ်းသိုပ်ႇသၢၼ်ႁဵတ်းၵႂႃႇ ပေႃးၼင်ႇၼၼ် မွင်တီႈမွင်တၢင်း ႁဝ်းၶႃႈလႅၵ်ႈလၢႆႈ တီႈပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉၼႆၵေႃႈ ထွမ်ႇယိၼ်းဢဝ်ၸွမ်းတီႈမၼ်းၸိုဝ်ႈမၼ်းၸႂ်ႈ။ ဢူဝ်ႈ ပီၼႆႉတေပုၵ်ႈၸေႃႇလႆႈတီႈလႂ်ၼေႃႈ၊ ပီတေမႃးပုၵ်ႈၸေႃႇလႆႈတီႈလႂ်ၼေႃႈ။ တွင်ႈထၢမ်ဢုပ်ႇဢူဝ်းတိူင်ပၢင် လႆႈတီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႄႈ ၸွမ်းထွမ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၼေႃႈ။ မွင်တီႈၵေႃႈလႆႈလႅၵ်ႈလၢႆႈၵႂႃႇ မိူၼ်ၼင်ႇၵဵင်းႁၢႆးၵေႃႈ လႅၵ်ႈလၢႆႈၵႂႃႇပဵၼ်တီႈလဵၼ်ႇ 5 ၸၵ်းသၢၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မွင်ပွၵ်ႈၼႆႉ ပေႃႈထဝ်ႈမႄႈထဝ်ႈဝႃႈ ပဵၼ်ပေႃႈပဵၼ်မႄႈ ပိူၼ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်းၶၢဝ်သႂ် ဢလၢင်းၵုသူဝ်ႇၵဝ်ႇပိူၼ်ႈၼမ် သူင်ႇလုၵ်ႈလၢင်းၵႂႃႇႁဵၼ်းတၢင်ႇဝၢၼ်ႈတၢင်ႇမိူင်း၊ လုၵ်ႈလၢင်းလုၵ်ႈလၢၼ်လႆႈၵႂႃႇဢဝ်ၽိင်ႈထုင်းၶွင်တၢင်ႇဝၢၼ်ႈတၢင်ႇမိူင်း ၽုၺ်ႇသႅင်ႇသူႇရႃႇပီႇယႃႇၼမ်ႉမဝ်းၵၼ် ၸႃႉၸိူဝ်းၼႆႉ မၼ်းၵေႃႈမဵဝ်းၵၼ်ၶႃႈ မၼ်းၶဝ်ႈၵၼ်။ ပေႃးၼင်ႇၼၼ်ၵေႃႈ ၵၼ်တေႃႇတေႃႇယႂ်ႇယႂ်ႇၼမ်ၼမ် မၼ်းၸႂ်ႈဝႃႈလွင်ႈတႃႇတီႈတေ ႁဵတ်းႁႂ်ႈၵူၼ်းၼၼ်ႉလႆႈလူႉလႆႈသုမ်း။ သၢႆႁဝ်းၶႃႈပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၼႆလႄႈ ႁႂ်ႈႁဝ်းၶႃႈလႆႈၵူဝ်းၵႂၢႆး သြႃႇလီသြႃႇမျၢတ်ႈၶွင်တႄႉတႄႉၼႆၵေႃႈ တွင်ႈထၢမ်ယဝ်ႉ ၸင်ႇၵွႆႈပုၵ်ႈၸေႃႇ ဢမ်ႇၼၼ်ၵေႃႈ ထွမ်ႇၵူႈမိူဝ်ႈၵူႈဝၼ်း ၵႂႃႇပုၵ်ႈၸေႃႇၸွမ်းတီႈၶၢဝ်လႆႈၽိတ်ႈမွၵ်ႇလၢတ်ႈ ၵူႈမိူဝ်ႈၵူႈဝၼ်း မိူၼ်ၼင်ႇၼွၵ်ႈဝဵင်းၵဵင်းႁၢႆး ပီႈၼွင်ႉဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇသၢမ်ပွၵ်ႉ 3 သွႆး 3 ၼၼ်ႉၶႃႈ။ တီႈႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼေႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်လဵၵ်းသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉမႄႈသူၺ်ၵေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသၢၼ်သူမ်တဵတ်ႉ တီႈမႄႈသူၺ်ႇ ပိူၼ်ႈတေမီးပွႆးထႅင်ႈဢႃႈ ပီႈၼွင်ႉႁဝ်းၶႃႈၼေႃႈ။ ပွႆးယုၵ်ႉယွင်ႈသူမ်တဵတ်ႉၽြႃးၼရေးသူၼ် ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေမီးပွႆး တႄႇဝၼ်းထီႉ 12 တေႃႇပေႃးထိုင်ဝၼ်းထီႉ 20 ပုၼ်ႉၼေႃႈ။ ဢၼ်ၼႆႉၵေႃႈ လုၵ်ႈဢွၼ်ႇလႆႈပွင်ႇလႅင်းမႃးၼႄပၼ် ပီႈၼွင်ႉႁဝ်းၶႃႈ။ ပီႈၼွင်ႉတႆး တီႈၵႂႃႇၵႃႉၶူဝ်းၵုၼ်ႇၵၼ်ၵေႃႈ ယႃႇပေလိုမ်း ပီႈၼွင်ႉႁဝ်းၶႃႈၼေႃႈ။ ႁဝ်းလူဝ်ႇမေႃတူင်ႉမေႃၼိုင် ႁဝ်းလူဝ်ႇမေႃၶိုင်ပွင်ၶႃႈ။ ၵမ်ႇၽႃႇမၼ်းၸႂ်ႈၼိမ်ယူႇတီႈၵဝ်ႇ ၵမ်ႇၽႃႇမၼ်းပၼ်ႇၵူႈမိူဝ်ႈၵူႈဝၼ်းၼေႃႈ။ ဢၼ်လႂ်ႁဝ်းတေတၼ်းၶိုတ်း ဢၼ်လႂ်တေႁဵတ်းတေႃႇၵေႃႈ မၼ်းသင်တၼ်းယၢၼ်ၶိုၼ်ႈ ႁဝ်းၵေႃႈလူဝ်ႇတူင်ႉလူဝ်ႇၼိုင်ၵၼ် ယႃႇထူၺ်ႈၸႂ်ပႅတ်ႈလၢႆလၢႆၵၼ်ၼေႃႈ။ ပီႈၼွင်ႉဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ပႃႇပႅတ်ႈၵတိင်ႇတႆးပၢၼ်ၵဝ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းပိူၼ်ႈဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼေႃႈ။ ပႃႇပႅတ်ႈၵတိင်ႇတႆးပၢၼ်ၵဝ်ႇ ၵေႃႈထိုင်ယဝ်ႉသေၶျွင်ႉသေၶျႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ၵူၼ်းဝၼ်းဢၢင်ႇၵႃႇ တႃႇတီႈတေႁဵတ်းႁၢင်ႈႁဵတ်းၽၢင် သိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ဝႃႈၸႃႉၸိူဝ်းၼႆႉၼေႃႈ။ ႁဵတ်းႁၢင်ႈႁဵတ်းၽၢင်ဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ၶႃႈ။ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီလမ်ဢေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တေႁွမ်ပွင်ပိတ်ႉၸေးၼမ်လိူင်ႇလႆႈ လႄႉၵၼ်ၸႂ်ႉသုင်းသွင်ႇ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး တၢင်းမဵတ်ႉတႃႇတြႃး တေယူႇလူၺ်ႈၵၼ်ၵႂႃႇၼႃႈ လႄႉၵၼ်ၸႂ်ႉသုင်းသွင်ႇ သီမုၼ်ထဝ်ႈမုၼ်ၼုမ်ႇ သီလႅင် သီၶွင်ႇ သီၶဵဝ် ပေႃးပဵၼ်ဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းလုၵ်ႈဝၼ်းဢၢင်ႇၵႃႇ လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ လႄႉၵၼ်ငိူင်ႉဝႄႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃးၼၼ်ႉၶႃႈ။ ပႃႇပႅတ်ႈၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၶႃႈ။ ပႃႇပႅတ်ႈၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ၊ ၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း ပႃႇပႅတ်ႈၵတိင်ႇတႆးပၢၼ်ၵဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ထိုင်ယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလိူၼ်ၸဵင်လပ်းၼႆလႄႈ ႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ယႃႇပေလိုမ်းၶႃႈ။ တႆႈပၼ်တူဝ်ႁဝ်း တႆႈပၼ်လုၵ်ႈလၢင်းလုၵ်ႈလၢၼ်ႁဝ်း လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၶဝ်ယူႇယၢၼ်ၵႆ ဢမ်ႇလႆႈပူႇၸေႃႇၵူဝ်းၵႆႇ တႆႈ တႆႈပႅတ်ႈပၼ်ၶဝ်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ လိူၼ်လပ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈတီႈ သႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇၵျွင်းဢေႃႈ ၵႂႃႇသၢင်ႈပႃႇရမီႇ ၵူႈဝၼ်းသိၼ်ဝၼ်းၽြႃး တေၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးတႆႈၵၢင်ၶမ်ႈ လႆႈလီၼႃႇၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းထူၵ်ႈၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်။ မိူဝ်ႈၽုၵ်ႈပဵၼ်ပုတ်ႉတႁူး ဝၼ်းပုတ်ႉ ထီႉ 10 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးလိူၼ် ပီႈၼွင်ႉတႆးႁဝ်း ပဵၼ်လိူၼ်ၸဵင်လွင်ႈ 14 ၶမ်ႈ ပဵၼ်လိူၼ်ၸဵင်လပ်း ဝၼ်းသိၼ်ဝၼ်းၽြႃး တေလႆႈထွမ်ႇလိၵ်ႈထွမ်ႇတြႃး ၵျိူဝ်းၸႃးဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈ ပိၼ်ႇၸႃႇသီႇလႁႃႈပႃးၸွမ်းၵၼ် ပႂ်ႉထႃႈထွမ်ႇငိၼ်းၸွမ်းၵၼ်ၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆး ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်းၶႃႈၼေႃႈ။ ၶိူဝ်းတႆးႁဝ်း ပွၵ်ႈတေႃႇႁူး ပိူၼ်ႈလႄႇၵၼ်ႁႂ်ႈမီးပွႆး ဢမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ၶိူဝ်းတႆးႁဝ်း ငိူင်ႉဝႄႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းမွၵ်ႇငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ် မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႇၺၢပ်ႈၸၢင်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်းၽီၵိၼ်မႃႉပႃ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ မိူဝ်ႈၽုၵ်ႈပဵၼ်လိူၼ်လပ်းၼႆလႄႈ ႁဝ်းၶႃႈတေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢွၼ်ႇၶဵဝ်ပိူဝ်ႇပႅတ်ႈ ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇထၢပ်ႈ ထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ်။ မိူဝ်ႈၽုၵ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ မိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်း မိူင်းၼၢႆး လၢႆးၶိူဝ်း လွႆလႅမ် ပၢင်လူင် ပီႈၼွင်ႉႁဝ်းၶႃႈ ယူႇတၢင်းတွင်ႇၵျီး ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႈၸေႃႇလႄႈ ၵပ်းသိုပ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်းယၢၼ်း မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး ၵပ်းသိုပ်ႇတီႈတၢင်းယၢၼ်းလႆႈ ၵပ်းသိုပ်ႇတီႈလၢင်းၶိူဝ်းလႆႈ ၵပ်းသိုပ်ႇတီႈတၢင်းယၢၼ်းၵေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 11 ဝၼ်းမိူဝ်ႈႁိုဝ်း တႆႈဢဝ်ၶိုၼ်းၼၼ်ႉၵေႃႈ တဵၼ်းထႅင်ႈၸုမ်းမႂ်ႇ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈ ယူႇလီမၢၵ်ႈမီးၵႂႃႇၼႃႈ ပၢၼ်ပဵၼ်ၵူၼ်းႁဝ်းၶႃႈ လူႇမွၼ်ႇလူႇလမ်လုမ်းလႃး ထၢပ်ႈထႅင်ႈ ဢၼ်လႂ်လီထူၺ်ႈထုတ်ႇထွၼ်ပႅတ်ႈ ႁဝ်းၵေႃႈထူၺ်ႈထုတ်ႇထွၼ်ပႅတ်ႈ ၼႂ်းဝၼ်းမိူဝ်ႈၽုၵ်ႈသေလႄႈ ဝၼ်းၵျႃႇသပတေး ဝၼ်းၽတ်းတီႈ 11 မိူဝ်ႈႁိုဝ်း ၵေႃႈသူးတွင်းတိူင်ႇဢဝ်တၢင်းလီမၢၵ်ႈမီး ႁႂ်ႈႁဝ်းၶႃႈလႆႈႁူပ်ႉထူပ်းထိုၵ်ႇၺႃး ပၢၼ်ပဵၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈ။ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸိူဝ်းလႆႈႁူပ်ႉထူပ်းထိုၵ်ႇသေလႄႈ ၼင်ႇၵၢင်ၸႂ်ၵျိူၵ်ႈ ႁႂ်ႈလႆႈၸၢမ်ႇၸေႇၸိမ်ႇ တၢင်းယူႇလီမၢၵ်ႈမီး ငိုၼ်းၶမ်းပိတ်ႉၸေးၼမ်လိူင်ႇ ဢၼ်ဝႃႈၼၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽၢၼ်လိပ်းၼႆႉၼၢၼ်းႁၢႆဢိူၺ်း ၽၢတ်ႇတၢႆၼႆႉ ၶူမ်းမိူဝ်းလိုမ်းၵေႃႈတေလိုမ်း။ ဢူတ်းၵႃႈမွၼ်းတီႈတၢင်းၼွၼ်း ထိုၵ်ႇလႆႈယူႇၸွမ်းၵၼ်ၼႆၵေႃႈ ၵေႃႈၸၢႆးတေတိုၵ်ႉႁၵ်ႉယူႇ ၼွင်ႉႁၵ်ႉဢိူၺ်း။ မိူဝ်ႈယၢမ်းၼၼ်ႉၼႆႉ ၼွင်ႉဢၼ်ၽႄႈၸႂ် ယၢမ်းၼႆႉသမ်ႉ ၼွင်ႉဢမ်ႇၶွင်ႈၸႂ်လႆႈ။